ဢၼ်ၼၼ်ႉၼႃႇ ၸင်ႇဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် ၼွၼ်းၼိူဝ်ယႃႇၶီႈသႂ်ႇ ဢၼ်ၵႂၢမ်းတႆးႁဝ်းဝႃႈၼၼ်ႉၼႃႇ။ ဢၼ်ၼႆႉ ပေႃးၵိၼ်ၵုင်ႇၼႃႉၵုင်ႇမၼ်း ၸင်ႇတေဝႃႈ တၢတ်ႈၼႆႉ မၼ်းၸၢင်ႈပႃးႁဝ်းလႆႈတုၵ်ႉၶ ၶၢၼ်ၸႂ်သင်လႄႈၼႃႇ။ ဢၼ်ၼႆႉ ၸိူင်ႉၼင်ႇ ၵိၼ်ၵုင်ႇၼႃႉၵုင်ႇ ၵႂၢမ်းတႆးႁဝ်းဝႃႈၼၼ်ႉ။ ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် ၼွၼ်းၼိူဝ်ယႃႇၶီႈသႂ်ႇဝႃႈ ယႃႇထူမ်ႇၼမ်ႉလၢႆး ယႃႇထူမ်ႇၼမ်ႉလၢႆးသႂ်ႇဝႃႈ ႁႂ်ႈႁူႉၸၵ်းၵုင်ႇၸၵ်းမုၼ် ပေႃႈမႄႈသြႃႇသမႃးႁဝ်း ပေႃႈထဝ်ႈမႄႈၵႄႇ ပိူၼ်ႈလဵင်ႉပိူၼ်ႈတူၺ်းႁဝ်း ပိူၼ်ႈႁူႉၸၵ်းၵုင်ႇၵျေးၸူးႁဝ်းၼႆႉ ထိုင်မိူဝ်ႈယၢမ်းတုၵ်ႉၶ သမ်ႉလူမ်တူၺ်းပိူၼ်ႈ ၸင်ႇလႆႈဢပျတ်ႈ ဝႃႈမိတ်ႈသူၺ်ႇႁဝ်းၸိူဝ်းၼႆႉၵေႃႈ လူဝ်ႇတူၺ်းႁၼ်ထိုင်။ ဢၼ်ၼႆႉၵေႃႈ ၵျေးၸူးတၢင်ႇတႄႉတႄႉ ပေႃႈမႄႈသြႃႇတၵႃႇ တူၺ်းႁၼ်ထိုင် ၸဝ်ႈဝုၼ်းၸုမ်ႉ ထိုင်တီႈတုၵ်ႉတီႈၶီ ဝႃႈ ပေႃးဝႃႈတုၵ်ႉႁူမ်ႈၶီ လီႁူမ်ႈၸၢမ်ႇ မိူၼ်ၸိူင်ႉၸဝ်ႈဝုၼ်းၸုမ်ႉ ႁဝ်းသြႃႇတၵႃႇ ႁဵတ်းပၢင်ပွႆးၼႆႉ မိူဝ်ႈၼႆႉ ႁဝ်းၸူမ်းၼႃႇလႃႈ ၸင်ႇႁေႃးတြႃးယၢဝ်းပၼ်သူၼႆႉ ပေႃးႁဝ်းဢမ်ႇၸူမ်း ႁဝ်းဢမ်ႇႁေႃးၼမ် ႁေႃးၼိုင်ႈၵႅပ်ႉၼိုင်ႈၵမ်း ၵွႆးဢဝ်လိူတ်ႈလူမ်းမၼ်းဝႃႈ ၸဝ်ႈဝုၼ်းၸုမ်ႉတႄႉ ဢမ်ႇၸႂ်ႈဝႃႈ ၶႂ်ႈလႆႈငိုၼ်းလႆႈၶမ်းလႄႈ မႃးႁေႃး ႁဝ်းလၢတ်ႈသိုဝ်ႈသိုဝ်ႈၸိူင်ႉၼႆ မဵတ်ႉတႃႇပၼ်ၸိူင်ႉၼႆဢႃႈ။ ယဝ်ႉၵေႃႈၼႆ ၶဝ်ၵေႃႈမႃးလၢၵ်ႈဢဝ်တဝ်ႇၼႆႉ ဢွၵ်ႇၼမ်ႉ မႃးတႅင်းမႃးထိူဝ်ၶေႃး ပၢတ်ႇၼိူဝ်ႉထိူဝ်ၼင်ၵိၼ်ၼႆယဝ်ႉ။ မိူဝ်ႈတဝ်ႇတူဝ်ၼၼ်ႉ ၸႂ်တေၶၢတ်ႇ မၼ်းသမ်ႉပရိၶၢတ်ႈ ၶွတ်ႇၵမ်ၶွတ်ႇဝဵၼ်းဝႃႈ ၸိူဝ်းဝူတ်ႈတြႃး ဢၼ်သူလႆႈႁဵတ်းလႆႈႁင်းၵဝ် ႁႅမ်ႁင်းၵဝ်ၼႆႉ ႁႂ်ႈၵဝ်လႆႈႁႅမ်သူၼႆႉ 500 ၸၢတ်ႈၼႃႇ ႁဵင်ၵေႃႉၼႆႉ။ တဝ်ႇတူဝ်ၼၼ်ႉ ၽေးပႃႇရမီႇ တၢႆၸၢၵ်ႇၸၢတ်ႈတဝ်ႇသေယဝ်ႉ ၵႂႃႇၵိူတ်ႇမိူင်းၽီ ဝႃႈတူၺ်းလူး။ ပဵၼ်ၵူၼ်းၽီယဝ်ႉ သမ်ႉၵိူတ်ႇမိူင်းၵူၼ်း သုၼ်ႇသုၼ်ႇသၢၼ်ႇသၢၼ်ႇ ၵိူတ်ႇၵိူတ်ႇတၢႆတၢႆ ပဵင်းလႄႈမႃးတိၵ်းတိၵ်းၼႆၵေႃႈ ၵိူတ်ႇၵိူတ်ႇတၢႆတၢႆမႃးၼႆႉ ၵူၼ်းတင်းလၢႆၼႆႉၵေႃႈ ၵိူတ်ႇၵိူတ်ႇတၢႆတၢႆမႃး ပဵၼ်ၵူၼ်းပဵၼ်ၽီမႃးလၢႆၸၢတ်ႈ ၽိူဝ်ႇထိုင်မႃးလၢၵ်ႈထၢၵ်ႈ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼႆႉမႃးပဵၼ်ၸဝ်ႈၽြႃးယဝ်ႉၼႆၵေႃႈ တဝ်ႇတူဝ်ၼၼ်ႉ ၸင်ႇလႆႈမႃးၵိူတ်ႇ မႃးပဵၼ်လုၵ်ႈၸိူဝ်ႉၶိူဝ်းပုင်ႇၼႃးတၵ်ႉၵလႃး ၼႂ်းမိူင်းသႃႇဝတ်ႉထိၼၼ်ႉၼႆႉ ပဵၼ်ၸိူဝ်ႉၶိူဝ်းပုင်ႇၼႃးတၵ်ႉၵလႃး မိူင်းသႃႇဝတ်ႉထိ ၶွင်ၸဝ်ႈၽူႈယႂ်ႇၶုၼ်ႁေႃၶမ်း။ တိုၵ်ႉႁိူၼ်းမၼ်းၵေႃႈ ယင်းမီးယူႇၼၼ်ႉ တိုၵ်ႉႁိူၼ်းသထေးၵေႃႈ ယင်းမီးယူႇ သထေးဢၼႃႇထပိင်ႇၼၼ်ႉ။ ယဝ်ႉ ဝၼ်းတီႈမၼ်းၵိူတ်ႇၼၼ်ႉ သမ်ႉပဵၼ်ၸိူင်ႉႁိုဝ် ၵူၼ်းတင်းလၢႆ ဢၼ်ႁဵင်ၵေႃႉ သမ်ႉမႃးၵိူတ်ႇၼႂ်းဝဵင်းသႃႇဝတ်ႉထိၼၼ်ႉၵေႃႈဝႃႈ ပေႃးၸမ်ပေႃးၵႆ ၼႂ်းဝဵင်းသႃႇဝတ်ႉထိ ဝူတ်ႈတြႃးမၼ်း မႃးၶူပ်ႇမႃးၶႆႈၵၼ် မၼ်းထုၵ်ႇပဵၼ်ထုၵ်ႇတၢႆ မၼ်းယူႇတီႈလႂ် မၼ်းလွတ်ႈလႆႈ။ ဝူတ်ႈတြႃးၼႆႉတႄႉ မိူၼ်ၸိူင်ႉၸဝ်ႈမွၵ်ႉၵလၢၼ်ႇ သၢၼ်ႇလႆႈပိၼ်ႇလႆႈ ပိူၼ်ႈယင်းပေႃႉႁူဝ်မၼ်းၸဝ်ႈ ဢဝ်ၼိပ်ႉပၢၼ်ႇၼႃႇ။ ဢၼ်ၼႆႉၵေႃႈ မၼ်းၸင်ႇႁိုဝ် ဝူတ်ႈတြႃးမီးတႄႉ ဝူတ်ႈထိုင်ၶၢမ်ႇၵၢမ်ႇ ထိုင်ပဵၼ်ၽိူမ်ႇႁဵတ်းပၼ်ႁဝ်း။ ၵႃႈၼၼ်ႉ ဝၼ်းမၼ်းၵိူတ်ႇ သမ်ႉပဵၼ်ဝၼ်းလိူၼ်ၸပ်းဢႃႈ။ ဢူႈမၼ်းၼၼ်ႉ ၸင်ႇမႃးတၵ်ႉၵလႃးတူၺ်း ဢေႃႈ လုၵ်ႈၵဝ်ၼႆႉ ပဵၼ်တီႈပဵၼ်ၸူၼ်ႁၢႆႉ ၵူၼ်းႁၢႆႉလူင် တီႈမႃးႁႅမ်ၵူၼ်းၼႆႉ မၼ်းၵိူတ်ႇမႃးယဝ်ႉၼႆ ၵဝ်တေမိူဝ်းလႆလွင်ႈၼမ်ႉ ဢဝ်မၼ်းႁႅမ်ပႅတ်ႈၼႆလီယူဝ်ႉ။ မႄႈမၼ်းၸင်ႇတွင်းပၢၼ်ႇ ဢေႃႈ လုၵ်ႈဢွၼ်ႇၵေႃႉမႃးၵိူတ်ႇမႃးမႂ်ႇၵွႆး ႁၢင်ႈလီၽၢင်လီ လၵ်ႉၶၼႃႇၵေႃႈ ၸုင်ႇထူၼ်ႈၵူႈမဵဝ်း တႃဢမ်ႇမွတ်ႇ ႁူဢမ်ႇၼူၵ်ႇ ၸိူင်ႉၼႆ သူယႃႇပေႁဵတ်းလႃႈ သူယႃႇပေႁႅမ် တွင်းပၢၼ်ႇသေၵမ်း။ မိူဝ်းတၢင်ႇလဝ်ႈ ၸဝ်ႈၽူႈယႂ်ႇၶုၼ်ႁေႃၶမ်းလႄႈ ၸင်ႇမိူဝ်းတၢင်ႇလဝ်ႈ ၸဝ်ႈၽူႈယႂ်ႇၶုၼ်ႁေႃၶမ်း ၸင်ႇဝႃႈ ၸဝ်ႈၽူႈယႂ်ႇၶုၼ်ႁေႃၶမ်း ၸင်ႇဝႃႈ လုၵ်ႈဢွၼ်ႇ တိုၵ်ႉလဵၵ်ႉတိုၵ်ႉလႅင် ဢမ်ႇႁူႉသင်၊ ႁၢႆႉၵေႃႈဢမ်ႇႁူႉ လီၵေႃႈဢမ်ႇႁူႉ၊ သူယႃႇပေႁဵတ်း ယင်းႁင်းမၼ်း ယႃႇပေႁႅမ်။ ဢၼ်ၼႆႉ တင်ႈၸိုဝ်ႈမၼ်းလီလီသေ တင်ႈၸိုဝ်ႈဝႃႈ ဢၢႆႈဢႁိင်ႇသၵ။ ဢႁိင်ႇသၵၼႆႉ မၼ်းမေႃႁႅမ်ၽႂ် မၼ်းမေႃၵဝ်းၽႂ်။ ဝႃႈၸိူင်ႉၼႆ မီးၸႂ်မဵတ်ႉတႃႇပၼ်မၼ်း တင်ႈၸိုဝ်ႈလီ မီးမင်ႇၵလႃႇၸိူင်ႉၼႆ မၼ်းတေလီၵႂႃႇတၢင်းၼႃႈ။ ၵေႃႈၼႆ ယႃႇ မၼ်းၵေႃႈၸင်ႇ ယႃႇမႃးၸွမ်းဝၼ်း တၼ်းမႃးၸွမ်းပီ လီမႃးၸွမ်းလိူၼ်ယဝ်ႉ လႆႈမႃး သၢၵ်ႈလႆႈ 9 ၶူပ်ႇ 10 ပီမႃးယဝ်ႉ။ ဢူႈမၼ်းၸင်ႇဝႃႈ လုၵ်ႈၸၢႆးၵဝ် လူဝ်ႇမႄးႁဵၼ်းပိင်ႇၺႃႇ၊ မိူဝ်ႈလဵၵ်ႉလဵၵ်ႉ လူဝ်ႇႁဵၼ်းပိင်ႇၺႃႇ၊ မိူဝ်ႈယႂ်ႇယႂ်ႇမႃး လူဝ်ႇႁႃဢုၵ်ႉၸႃႇ၊ မိူဝ်ႈထဝ်ႈမႃး လူဝ်ႇႁႃတြႃး မီးၸိူင်ႉၼႆ။ ၼၼ်ၼႆၵေႃႈ ဢုၵ်ႉၸႃႇၵေႃႈလူဝ်ႇႁႃ၊ ပိင်ႇၺႃႇၵေႃႈလူဝ်ႇႁႃ၊ တြႃးၵေႃႈလူဝ်ႇႁႃ၊ မီးယူႇသၢမ်မဵဝ်းၼႆႉ ၵူၼ်းႁဝ်းၼႆႉ ပထမယွႆႈၼႆႉ ဢုၵ်ႉၸႃႇၵေႃႈဢမ်ႇႁႃ ပိင်ႇၺႃႇၵေႃႈဢမ်ႇႁႃ တြႃးၵေႃႈဢမ်ႇႁႃ ႁၢမ်းပႅတ်ႈလၢႆ ပဵၼ်ၵူၼ်းပဝ်ႇၵူၼ်းသုမ်းလၢႆဢႃႈ။ ၵိူတ်ႇမႃးၵေႃႈ ပဵၼ်ၵူၼ်းသုမ်းၸၢတ်ႈသုမ်းၽဝလၢႆလၢႆယဝ်ႉ။ မီးတႃၵေႃႈ မိူၼ်တႃမွတ်ႇ၊ မီးႁူၵေႃႈ မိူၼ်ႁူၼူၵ်ႇ၊ ၸင်ႇဝႃႈ သုမ်းၸၢတ်ႈသုမ်းၽဝ၊ ၵိၼ်ၶဝ်ႈၵေႃႈ သုမ်းၶဝ်ႈၵိၼ်ၽၵ်း သုမ်းၽၵ်းယူႇၼၵ်းၼင်လိၼ်မိူင်းပႅတ်ႈလၢႆ။ ပိင်ႇၺႃႇၵေႃႈမီး ဢုၵ်ႉၸႃႇၵေႃႈမီး တြႃးၵေႃႈမီးဝႃႈ။ ၵူၼ်းႁဝ်းလႄႈ ပေႃးမီးၼိုင်ႈမဵဝ်းၵေႃႈ လူဝ်ႇမီးၼိုင်ႈမဵဝ်း၊ မီးဢုၵ်ႉၸႃႇၵေႃႈ လူဝ်ႇမီးပိင်ႇၺႃႇ၊ ပေႃးမီးပိင်ႇၺႃႇၵေႃႈ လူဝ်ႇမီးတြႃး မီးသိၼ်သီႇလ။ ဢၼ်ၼၼ်ႉ မီးယူႇသၢမ်မဵဝ်းၼႆႉ ပဵၼ်ဢုၵ်ႉၸႃႇၵူၼ်းႁဝ်း။ ၸင်ႇဝႃႈ ၵႂၢမ်းတႆးႁဝ်း ၵူႈပွၵ်ႈဝႃႈၸိူင်ႉႁိုဝ်၊ ဢုၵ်ႉၸႃႇၼၢင်းယိင်း မီးတီႈႁၢင်ႈလီၵွႆးဝႃႈ၊ ဢုၵ်ႉၸႃႇၵူၼ်းၸၢႆး မီးတီႈပိင်ႇၺႃႇ၊ ဢုၵ်ႉၸႃႇသင်ႇၶႃႇရႁၢၼ်း မီးတီႈသိၼ်သီႇလ ဝႃႈၼႆ မီးၸိူင်ႉၼႆၼႃႇ။ ၵႂၢမ်းတႆးၵူၼ်းၵူႈပွၵ်ႈမီးဝႆႉ။ ၵမ်းၼႆႉ